ၼပ်ႉ 65 ဢမ်ႇၼၼ်ၵေႃႈ တူဝ်ၼပ်ႉ 56 ႁႅင်းထၢတ်ႈတူဝ်ၼပ်ႉ 65 ဢမ်ႇၼၼ်ၵေႃႈ 56။ တူဝ်ၼပ်ႉသွင်တူဝ်ၼႆႉ ပေႃးယူႇၸွမ်းၵၼ်ၼႆၸိုင် ၵူၼ်းၵေႃႉလႂ်ၸႂ်ႉ ယူႇၼႂ်းမၢႆၸၢၵ်ႈလၢတ်ႈ ယူႇၼႂ်းၽူင်း ၵေႃႉလႂ်လႆႈၸႂ်ႉတိုဝ်းၵေႃႈ မီးၵူၼ်းၶွႆၼႃႇ မီးၵူၼ်းၶွႆ ၶွႆၵူႈတၢင်း ၶွႆၵူႈမဵဝ်း။ ၵွပ်ႈပိူဝ်ႈဝႃႈ ပဵၼ်တူဝ်ၼပ်ႉ မီးတၢင်းလၵ်းလႅမ် ပဵၼ်တူဝ်ၼပ်ႉဢၼ်မီးတၢင်းၸႂ်လီ ၸႂ်ယဵၼ် မီးမေႃႁၵ်ႉပိူၼ်ႈ မေႃၸွႆႈပိူၼ်ႈ ယဝ်ႉၵေႃႈ မေႃႁႃငိုၼ်း မေႃႁႃငိုၼ်းႁႃၶမ်း မေႃႁႃၵၢၼ်မၢၵ်ႈမီး မေႃႁဵတ်းမေႃသၢင်ႈ တွၼ်ႈတႃႇတေပဵၼ်ၵူၼ်းမီး ပဵၼ်ၵူၼ်းလႅတ်းၼႂ်းၽၢႆႇႁႃငိုၼ်း ၽၢႆႇၵႃႉၶၢႆ ပဵၼ်ၵူၼ်းဢၼ်လၢတ်ႈသင်ၵေႃႈ လၢတ်ႈသင်ၵေႃႈ ဢမ်ႇပႅတ်ႈလၢႆၶႃႈ။ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်း၊ လၢတ်ႈသင်ၵေႃႈ လၢတ်ႈႁႂ်ႈလႆႈငိုၼ်းလႆႈၶမ်း။ ပဵၼ်ၵူၼ်းဢၼ်ႁဵတ်းၵေႃႉပိူၼ်ႈလႆႈ ၵူႈသႅၼ်းသႅၼ်း၊ ႁဵတ်းၵေႃႉၵူၼ်းၼုမ်ႇၵေႃႈ ၶဝ်ႈၸွမ်းၵူၼ်းၼုမ်ႇလႆႈ၊ ႁဵတ်းၵေႃႉၵူၼ်းလူင်ၵေႃႈ ၶဝ်ႈၸွမ်းၵူၼ်းလူင်လႆႈ၊ ႁဵတ်းၵေႃႉလုၵ်ႈဢွၼ်ႇၵေႃႈလႆႈ၊ ႁဵတ်းၵေႃႉၵူၼ်းလူင်ၵေႃႈလႆႈ၊ ႁဵတ်းၵေႃႉၵူၼ်းယႂ်ႇၵေႃႈလႆႈ၊ ႁဵတ်းၵေႃႉလႆႈၵူၼ်း ၵူႈသႅၼ်းသႅၼ်း။ ပဵၼ်ၵူၼ်းဢၼ်လီဢၢမ်း လွင်ႈၽၢႆႇၵၢၼ်ပူၵ်းပွင်ၽဝၸဝ်ႈၵဝ်ႇ ၵၢၼ်ႁႃငိုၼ်း ၵၢၼ်ႁဵတ်းသၢင်ႈပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင်ဝႆး။ ပဵၼ်ၵူၼ်းမီးငိုၼ်းမီးၶမ်း မီးၵၢၼ်မီးငၢၼ်း လွင်ႈၽၢႆႇႁႃငိုၼ်း လွင်ႈၽၢႆႇၵႃႉၶၢႆၼႆႉ လႅတ်းၼႃႇ၊ လႅတ်းၵေႃႈလႅတ်း လၵ်းၵေႃႈလၵ်း လီၵေႃႈလီ။ ယဝ်ႉၵေႃႈ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း ပဵၼ်ၵူၼ်းလီ ပဵၼ်ၵူၼ်းလီႁၵ်ႉ။ ၽႂ်ယူႇၸမ်ၼႆၵေႃႈ မီးတၢင်းၵျေႃႇၸႂ်သိူဝ်းၸႂ်၊ ၽႂ်ယူႇၸမ်ၵေႃႈ မူၼ်ႈၸႂ်သိူဝ်းၸႂ် မီးတၢင်းဢုၼ်ႇၸႂ်ဝႆႉ။ ၵွပ်ႈပိူဝ်ႈဝႃႈ ၶဝ်ပဵၼ်ၵူၼ်းမီးတၢင်းႁူႉ တၢင်းႁူႉလီ သတိပၺ်ႇၺႃႇလီ မီးသတိ မီးပၺ်ႇၺႃႇ မီးသတိ မီးဝီႇရိယလီ သတိဝီႇရိယလီ။ ပေႃးပဵၼ်ၼႂ်းၵူၼ်းဢၼ်မီးၽူဝ်မီးမေးၸႂ်ႉ ပေႃးၼႆၵေႃႈ လႆႈဝႃႈ တၢင်းႁၵ်ႉၼႃႈႁိူၼ်းၼၼ်ႉ ၼႃႈႁိူၼ်းၶဝ်မူၼ်းလီ မေႃဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈ ဢွၼ်ၵၼ်ၶိုၼ်ႈယႂ်ႇမႂ်ႇသုင် ဢွၼ်ၵၼ်ႁႃငိုၼ်း ပိူၼ်ႈၵေႃႈသမ်ႉပေႃးၶွႆၶဝ်ဝႆႉၼႃႇ လီၶွႆၶဝ်ဝႆႉ ပိူၼ်ႈလီၶွႆၶဝ်။ ၵွပ်ႈဝႃႈၶဝ် တူဝ်ၼပ်ႉ 65 ဢၼ်ၼၼ်ႉၵေႃႈ 56 ၼႆႉ ပဵၼ်တူဝ်ၼပ်ႉၵူၼ်းမီးပိင်ႇၺႃႇ ၵူၼ်းလၵ်းလႅမ် ၵူၼ်းမီးပိင်ႇၺႃႇ ၵူၼ်းမီးတၢင်းႁူႉ ၶဝ်ၸႂ်ႉတိုဝ်း။ ၵူၼ်းဢၼ်မီးပိင်ႇၺႃႇ ၵူၼ်းမီးတၢင်းႁူႉ ၵူၼ်းလီ ၶဝ်ၸႂ်ႉတိုဝ်းလႄႈ ၶဝ်ပဵၼ်ၵူၼ်းမီးငိုၼ်းမီးၶမ်း မီးပိင်ႇၺႃႇ မီးတၢင်းႁူႉၼႃႇ။ ပေႃးၵူၼ်းၼႆႉ ပေႃးမီးတၢင်းႁူႉ ပေႃးမီးပိင်ႇၺႃႇ ပေႃးမီးၸႂ်လီ ၸႂ်သိုဝ်ႈၸႂ်ယူဝ်း မီးငိုၼ်းမီးၶမ်း ပေႃးၼႆ ၽႂ်ၵေႃႈၶႂ်ႈယူႇၸမ် ၽႂ်ၵေႃႈၶႂ်ႈႁဵတ်းၵေႃႉ။ ပေႃးဝႃႈၽႂ်လႆႈပဵၼ်တႆးၵေႃႉၶဝ်ၼႆၵေႃႈ ၵႂႃႇတၢင်းလႂ်ၵေႃႈ ဢုၼ်ႇၸႂ်ဝႆႉၼႃႇ ဢုၼ်ႇၸႂ်ဝႆႉ။ ပိူၼ်ႈႁွင်ႉဝႃႈ ဢုၼ်ႇၸႂ် ဢူပ်းဢုၼ်ႇလီၼႆဝႃႈ ဢုၼ်ႇၸႂ်လီ မီးတၢင်းၵျေႃႇၸႂ်သိူဝ်းၸႂ်။ တူဝ်ၼပ်ႉ 65 ဢၼ်ၼၼ်ႉၵေႃႈ တူဝ်ၼပ်ႉ 56 ၼႆႉ လီၵူႈတီႈ ၸႂ်ႉလႆႈၵူႈတီႈ ၸႂ်ႉလႆႈၵူႈသႅၼ်းသႅၼ်းၼႃႇ။ ဢမ်ႇဝႃႈၼႂ်းသင်ႇၶႃႇရႁၢၼ်းၵေႃႈ ၸႂ်ႉလႆႈ၊ ၸဝ်ႈသၢင်ႇၸဝ်ႈၸၢင်းၵေႃႈ ၸႂ်ႉလႆႈ၊ မုၼ်ၸဝ်ႈၶဝ်ၵေႃႈ ၸႂ်ႉလႆႈၼႃႇ၊ ၵူၼ်းၵမ်သိၼ်ၵမ်ထမ်းၵေႃႈ ၸႂ်ႉလႆႈ၊ ၵူၼ်းႁႃငိုၼ်းၼႆၵေႃႈ ၸႂ်ႉလႆႈ၊ ၵူၼ်းယႂ်ႇၵူၼ်းလူင်ၼႆၵေႃႈ ၸႂ်ႉလႆႈ၊ လွၼ်ႉၵူၼ်းယိင်းၵူၼ်းၸၢႆး ၸႂ်ႉလႆႈၵူႈၵေႃႉၶႃႈ။ 65 56 ပဵၼ်တူဝ်ၼပ်ႉလီ လႆႈၽွၼ်းလီလွင်ႈ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းမဵတ်ႉတႃႇလီ ဢၸုၼ်းလီ ပဵၼ်ၵူၼ်းမေႃႁႃငိုၼ်း ပဵၼ်ၵူၼ်းမၢၵ်ႈမီးငိုၼ်းမီးၶမ်း ႁႃငိုၼ်းလႅတ်း ႁႃငိုၼ်းလႆႈၼမ် ယဝ်ႉၵေႃႈ ပဵၼ်ၵူၼ်းဢၼ်မေႃဝၢင်းၽႅၼ် မေႃပူၵ်းပွင် မေႃႁဵတ်းမေႃသၢင်ႈ ပုၼ်ႈတႃႇပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ၽဝၸၢတ်ႈပၢၼ် မီးလွင်ႈၶိုၼ်ႈယႂ်ႇမႂ်ႇသုင် လီႁၵ်ႉၼႃႇ မီးၵူၼ်းၶွႆ မီးၵူၼ်းၶွႆ ၵူႈၽၢႆႇၵူႈတၢင်းၶႃႈ။ တူဝ်ၼပ်ႉ 65 ၼမ်ၼၼ်ႉၵေႃႈ 56 ပဵၼ်တူဝ်ၼပ်ႉလီၶႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ မႂ်ႇသုင်ၶႃႈ။ ၶႃႈသြႃႇၶူးမိူင်းလီၶႃႈ လၢတ်ႈႁႅင်းထၢတ်ႈတူဝ်ၼပ်ႉၶႃႈၼေႃႈ။ ၵပ်းသိုပ်ႇတွင်ႈထၢမ်မႃးလႆႈၶႃႈ။ သင်ဝႃႈၶႂ်ႈထၢမ်ထႅင်ႈၼႆၵေႃႈ လွင်ႈ 65 56 ၼႆႉ ႁေႃးလီၵူႈလွင်ႈၶႃႈ။ မႂ်ႇသုင်ၶႃႈ။